မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇဢၼ်ၼႆႉၶႃႈ။ မႃးတူၺ်းငဝ်းလၢႆးၶၢဝ်ႇငၢဝ်းဢၼ်ၼႆႉဢိတ်းၼိုင်ႈ ၵဵဝ်ႇၵပ်းလူၺ်ႈလွင်ႈပၢင်သဵၼ်ႈတၢင်းၼႆၶႃႈၼေႃႈ။ ၶႃႈ ၼႆႉၵေႃႈ သိုၵ်းမၢၼ်ႈပိၵ်ႉသဵၼ်ႈတၢင်းၵေးသီးမိူင်းၼွင် 2 ဝၼ်းယဝ်ႉ ဢမ်ႇပႆႇပိုတ်ႇၼႆၶႃႈဝႃႈၼႆ။ ၶွင်ႇသီႇသိုၵ်းမၢၼ်ႈၶႃႈ ပိၵ်ႉဢိုတ်းသဵၼ်ႈတၢင်းပႅတ်ႇ ၵေးသီးမိူင်းၼွင်မႃး မီးၶၢဝ်းတၢင်း 2 ဝၼ်းယဝ်ႉၼႆ ဢမ်ႇပႆႇပိုတ်ႇပၼ်ၵူၼ်းမိူင်းၵႂႃႇမႃး ဝႃႈၸိူင်ႉၼင်ႇၼႆၶႃႈ။ တႄႇဢဝ်ဝၼ်းထီႉ 30 လိူၼ်ထူၼ်ႈ 6 ပီ 2021 တေႃႇထိုင်ဝၼ်းထီႉ 1 လိူၼ်ထူၼ်ႈ 7 ပီ 2021 မီးၶၢဝ်းတၢင်း 2 ဝၼ်းယဝ်ႉ ၶွင်ႇသီႇသိုၵ်းမၢၼ်ႈ တပ်ႉ ၶလယ 9 ဢၼ်ပၵ်းဝႆႉတီႈမိူင်းၼွင်ၼၼ်ႉ ပိၵ်ႉဢိုတ်းသဵၼ်ႈတႃႈသၢႆတၢင်းပႅတ်ႇ ဢမ်ႇပၼ်ၵူၼ်းဝၢၼ်ႈၵူၼ်းမိူင်းလတ်းၶၢမ်ႈၵႂႃႇမႃး ၵေးသီးမိူင်းၼွင် ၼႂ်းၸႄႈဝဵင်းၵေးသီး ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်းၼႆၶႃႈ။ ၽူႈတူင်ႉၼိုင်ၼႂ်းတူင်ႇဝူင်းၵူၼ်းၵေႃႉၼိုင်ႈ တီႈၵေးသီး လၢတ်ႈတီႈၽူႈတွႆႇႁွၵ်ႈဝႃႈ မီးၶၢဝ်းတၢင်း 2 ဝၼ်းမႃးၼႆႉယဝ်ႉ သိုၵ်းမၢၼ်ႈဢမ်ႇပၼ်ၵူၼ်းၵႂႃႇမႃး တႄႇဢဝ်မိူင်းၼၢင်း ဝၢၼ်ႈၽိူင်း ၼွင်သွမ်း မိူင်းၵၢဝ် ၵေးသီး ၸိူဝ်းၼႆႉတႄႉၵေႃႈ ၵႂႃႇမႃးလႆႈယူႇ။ သင်ဝႃႈလုၵ်ႉတၢင်းမိူင်းၼွင်ၵေးသီးတႄႉ ဢမ်ႇလႆႈၼႆၶႃႈဝႃႈ။ ၸဝ်ႈၵႃးတၢင်ႇၵုၼ်ႇၼေႃႈ ၸဝ်ႈၵႃးတၢင်ႇၵုၼ်ႇတၢင်ႇၵူၼ်း ၸိူဝ်းတႆႇတၢင်းသဵၼ်ႈၼႆႉၶႃႈၼေႃႈ ဢွၼ်ၵၼ်ထူပ်းတၢင်းယၢပ်ႇၽိုတ်ႇ ၵိၼ်းၸႂ်ဝႆႉဝႃႈၼႆဢေႃႈ။ ၵူၼ်းၼႂ်းပိုၼ်ႉတီႈၵေးသီးၵေႃႉၼိုင်ႈ လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ မိူဝ်ႈဝႃးၼႆႉ ၾၢႆႇ SSPP ၶဝ်ၶၢမ်ႈတၢင်းမႃး လုၵ်ႉၾၢႆႇႁွင်ႇတၢင်းသေလႄႈ ၶၢမ်ႈမႃးၾၢႆႇၸၢၼ်းတၢင်းၼၼ်ႉ ႁိုဝ်ႁူႉ သိုၵ်းမၢၼ်ႈၸင်ႇလႆႈပိၵ်ႉဢိုတ်းတၢင်းၸိူင်ႉၼႆ။ မိူဝ်ႈဝႃး ၶူဝ်းၶဵဝ်ၶူဝ်းလၢႆးၵေႃႈ ယိုဝ်းၵၼ်တၢင်းဝၢၼ်ႈဢိတ်းၼႆႉၼေႃႈ ႁိမ်းၼွင်ဝူဝ်းၸိူဝ်းၼႆႉ ယွၼ်ႉ SSPP ၶိုၼ်ႈၵႂႃႇတၢင်းၾၢႆႇၸၢၼ်းတၢင်းၼၼ်ႉလႄႈ သိုၵ်းမၢၼ်ႈၸင်ႇပိၵ်ႉဢိုတ်းပႅတ်ႈတၢင်းပႅတ်ႈၵူၺ်းယူႇ ဝႃႈၼင်ႇၼႆ။ သိုၵ်း RCSS တင်း SSPP ၼႆႉ ပဵၼ်ပၢင်တိုၵ်းၵၼ်ၼႂ်းၸႄႈဝဵင်းၵေးသီး မီးၶၢဝ်းတၢင်း 1 လိူၼ်ယဝ်ႉ။ တႄႇဢဝ်ဝၼ်းထီႉ 1 လိူၼ်ထူၼ်ႈ 6 ပီ 2021 မႃး တေႃႇထိုင်ဝၼ်းထီႉ 1 လိူၼ်ထူၼ်ႈ 7 ပီ 2021 ၼႆႉ တၢင်းၾၢႆႇလႂ်ၵေႃႈ ဢမ်ႇယွမ်းထွၼ်ၶၢႆႉဢွၵ်ႇၼင်ႇၵၼ်လႄႈ ယင်းတိုၵ်ႉထႅမ်ႁႅင်းသိုၵ်း ၽိုတ်ႉၸူးၶဝ်ႈႁႃၵၼ်ထႅင်ႈယူႇ ၼႆၶႃႈဢေႃႈ။ ၼႆႉၵေႃႈ ၵူၼ်းၼႂ်းပိုၼ်ႉတီႈလၢတ်ႈၼႆၶႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈဢွၵ်ႇဝႆႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶၢဝ်ႇငၢဝ်းၸိူဝ်းၼႆႉ ၶႃႈႁၼ်ထိုင်ဝႃႈ မၼ်းလမ်ႇလွင်ႈတႄႉတႄႉ တွၼ်ႈတႃႇၵူၼ်းမိူင်း ၵူၼ်းမိူင်းတႆးႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈၼႃႇ။ ၵွပ်ႈၼၼ်လႄႈ ၶႂ်ႈယွၼ်းတိုၵ်းသူၼ်းႁႂ်ႈပီႈၼွင်ႉၶႃႈထွမ်ႇၶၢဝ်ႇ မိူၼ်ၸိူင်ႉၼင်ႇသဵၼ်ႈတၢင်းဢၼ်ၼႆႉ ပေႃးဝႃႈႁဝ်းၶႃႈထွမ်ႇၶၢဝ်ႇတႄႉၵေႃႈ ႁဝ်းၶႃႈတေႁူႉယဝ်ႉၶႃႈၼေႃႈဝႃႈ သဵၼ်ႈတၢင်းဢၼ်ၼႆႉ ပိူၼ်ႈပိၵ်ႉၼႆၼႃႇ။ သင်ၸိူဝ်ႉၼင်ႇဝႃႈ ႁဝ်းဢမ်ႇထွမ်ႇၶၢဝ်ႇထွမ်ႇငၢဝ်းသင်ၼႆ ဢမ်ႇၸႂ်ႈ ႁဝ်းၵႂႃႇၵေႃႈ ယၢပ်ႇလၢႆလၢႆၵူၺ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၶႃႈ လုၵ်ႉတီႈၶၢဝ်ႇငၢဝ်းဢၼ်ၼႆႉယဝ်ႉၼေႃႈ ၵမ်းၼႆႉသမ်ႉ တေဢွၼ်ပီႈၼွင်ႉၶႃႈမႃးတူၺ်း ၶၢဝ်ႇငၢဝ်းဢၼ်ၼႆႉထႅင်ႈဢိတ်းၼိုင်ႈၶႃႈ။ ၶၢဝ်ႇငၢဝ်းဢၼ်ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဢၼ်ၼႆႉၶႃႈၼေႃႈ။ TNLA SSPP တင်း RCSS ပိုတ်းယိုဝ်းၵၼ်ၼႂ်းဢိူင်ႇတေႃႉသၢင်ႇ ၵျွၵ်ႉမႄးၼႆၶႃႈ။ မိူဝ်ႈၼႆႉၵမ်းလဵဝ်ၶႃႈၼေႃႈ ဝၼ်းထီႉ 1 လိူၼ်ထူၼ်ႈ 7 ပီ 2021 ယၢမ်းၵၢင်ၼႂ် မွၵ်ႈ 5 မူင်းၶိုင်ႈၶႃႈ ၵူၼ်းဝၢၼ်ႈတေႃႉသၢင်ႇ ပႃႇၶႃးလႄႈ ဝၢၼ်ႈမႂ်ႇ ႁူဝ်ၵူၼ်းဢမ်ႇယွမ်းႁဵင် ဢွၼ်ၵၼ်ပၢႆႈဢွၵ်ႇမႃးသွၼ်ႈဝႆႉတီႈ ဝၢၼ်ႈပိုၼ်ႉ ႁိမ်းမိူင်းငေႃႉ ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ယွၼ်ႉ TNLA SSPP တင်း RCSS ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ဝႃႈၸိူင်ႉၼႆ။ ၽူႈတူင်ႉၼိုင်ၼႂ်းတူင်ႇဝူင်းၵူၼ်းတီႈၵျွၵ်ႉမႄးၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ပၢင်တိုၵ်းတႄႉပဵၼ်မႃးလၢႆဝၼ်းယဝ်ႉ မိူဝ်ႈဝႃးတင်းမိူဝ်ႈၼႆႉ ၶႂ်ႈပဵၼ်ႁႅင်းဝႆႉ ၵူၼ်းဝၢၼ်ႈဢမ်ႇႁတ်းယူႇၵၼ် ဢွၼ်ၵၼ်ပၢႆႈဢွၵ်ႇမႃးၶႃႈဢေႃႈၼႆ။ ယၢမ်းလဵဝ်တႄႉၵေႃႈ ႁူဝ်ၵူၼ်းမီးၵႃႈႁိုဝ်တႄႉတႄႉ ႁဝ်းၶႃႈဢမ်ႇပႆႇလႆႈၶေႃႈမုၼ်းမၼ်းတႅၼ်းၼႅတ်ႈလီၶႃႈ။ ပေႃးလၢမ်းတူၺ်းတႄႉၵေႃႈ တင်း 3 ဝၼ်းၼႆႉ တေမီးမွၵ်ႈ 1000 ပၢႆၼႆၶႃႈ။ ယၢမ်းလဵဝ် ၵူၼ်းဝၢၼ်ႈတေႃႉသၢင်ႇ ပႃႇၶႃးလႄႈ ဝၢၼ်ႈမႂ်ႇ ဢၼ်ပၢႆႈဢွၵ်ႇမႃးယူႇတီႈဝၢၼ်ႈပိုၼ်ႉၼႆၶႃႈ။ ယၢမ်းလဵဝ် ၵူၼ်းဝၢၼ်ႈတေႃႉသၢင်ႇ ပႃႇၶႃးလႄႈ ဝၢၼ်ႈမႂ်ႇ ဢၼ်ပၢႆႈဢွၵ်ႇမႃးယူႇတီႈဝၢၼ်ႈပိုၼ်ႉ ဝႃႈၼႆဢေႃႈ။ ၵူၼ်းတီႈၼႂ်းပိုၼ်ႉတီႈတေႃႉသၢင်ႇၶႃႈၼေႃႈ လၢတ်ႈၼႄတီႈၽူႈတွႆႇႁွၵ်ႈထႅင်ႈဝႃႈ ယၢမ်းလဵဝ် ၵူၼ်းပၢႆႈၽေးသိုၵ်းၼႆႉ တိုၵ်ႉဢွၼ်ၵၼ်ပၢႆႈမႃးယူႇၶႃႈ ပႆႇႁွတ်ႈထိုင်မူတ်း ယွၼ်ႉဝႃႈၶဝ်လႆႈမႃးၸွမ်းတၢင်းထိူၼ်ႇ ပႆမႃးၵူၺ်းလႄႈ တေႁိုင်မွၵ်ႈ 5 ၸူဝ်ႈမူင်းၸိူဝ်းၼႆႉ ဢူဝ်ႈႁူဝ် ပႆ 5 ၸူဝ်ႈမူင်းဝႃႈ ပီႈၼွင်ႉၶႃႈ။ လွင်ႈၵူၼ်းဝၢၼ်ႈဢမ်ႇႁတ်းယူႇသေပၢႆႈၼႆဢေႃႈ။ လွင်ႈၵူၼ်းဝၢၼ်ႈဢမ်ႇႁတ်းယူႇသေပၢႆႈမႃး ယွၼ်ႉသိုၵ်းၼႆႉ ယူႇတၢင်းဝၢၼ်ႈၵျႃႇပူဝ်ႇလႄႈ ၵွင်းလွင်းဝွင်း ယိုဝ်းမၢၵ်ႇသႂ်ႇမႃးတၢင်းဝၢၼ်ႈတေႃႉသၢင်ႇ ပႃႇၶႃး မၢၼ်ႈမႂ်ႇၸိူဝ်းၼႆႉ ႁၢဝ်ႈႁႅင်းၼႆၶႃႈ။ ပီၼႆႉ ယူႇတီႈၸုမ်းၸွႆႈထႅမ်ၵူၼ်းပၢႆႈၽေးသေ တေၵႂႃႇၸွႆႈထႅမ်တီႈၵူၼ်းပၢႆႈၽေးမႃးယူႇသဝ်း မိူၼ်မိူဝ်ႈၵူႈပီပီပူၼ်ႉမႃးၼၼ်ႉ တေဢမ်ႇပဵၼ်လႆႈယဝ်ႉ။ ယွၼ်ႉငဝ်းလၢႆးၵၢၼ်မိူင်း ဢိၵ်ႇတင်းပဵၼ်ၶူဝ်ႇဝိတ်ႉ 19 လၢႆလွင်ႈလၢႆပိူင်လႄႈ မီးလွင်ႈယၢပ်ႇၽိုတ်ႇဝႆႉတင်းၼမ်ၼႆၶႃႈ။ ၽူႈတူင်ႉၼိုင်ၼႂ်းတူင်ႇဝူင်းၵူၼ်းတီႈၵျွၵ်ႉမႄးၶႃႈၼေႃႈ သိုပ်ႇလၢတ်ႈၼႄထႅင်ႈဝႃႈ ပီၼႆႉတႄႉၵေႃႈ ႁူႉဝႃႈၵိၼ်းၶႃႈဢေႃႈ။ ၵူၼ်းမိူင်းၵေႃႈ ဢမ်ႇပဵၼ်ၵၢၼ်ပဵၼ်ငၢၼ်းၼေႃႈ။ ၵူၼ်းမိူင်းၵေႃႈ ဢမ်ႇပဵၼ်ၵၢၼ် ၵၢၼ်မိူင်းၵေႃႈ ၸၢင်ႈမႃးယုင်ႈ တင်းပဵၼ်ၶူဝ်ႇဝိတ်ႉ 19 ၵေႃႈ ပိူင်ၼိုင်ႈသေ တႃႇတေၸွႆႈထႅမ်ၵူၼ်းပၢႆႈၽေး မိူၼ်မိူဝ်ႈၵူႈပီၵူႈပွၵ်ႈတႄႉ ၶႂ်ႈဝႃႈမၼ်းဢေႇယဝ်ႉၶႃႈ။ ၽႂ်ၵေႃႈ ဢမ်ႇပေႃးႁတ်းၵႂႃႇၸွႆႈ ယွၼ်ႉမၼ်းပဵၼ်ၼႂ်းၵႄႈမၢၵ်ႇၵွင်ႈလႄႈ ပေႃးဝႃႈၵူၼ်းပၢႆႈၽေးသိုၵ်း ပဵၼ်တႂ်ႈပဵၼ်ၼိူဝ်မႃးၼႆၸိုင် တေၵႂႃႇၸွႆႈဢဝ်ဢွၵ်ႇမႃးၼႂ်းၵႄႈမၢၵ်ႇၵွင်ႈၼၼ်ႉၵေႃႈ ပဵၼ်ဢၼ်ယၢပ်ႇၽိုတ်ႇဝႆႉၶႃႈဢေႃႈ ဝႃႈၼင်ႇၼႆၶႃႈ။ ဢေႃႈၶႃႈၼေႃႈ ပီႈၼွင်ႉၶႃႈ ထွမ်ႇယဝ်ႉ ၼႂ်းဢူၵ်းၼႂ်းၸႂ်ပဵၼ်ဝႆႉၸိူင်ႉႁိုဝ်ၶႃႈ မိူဝ်ႈလဵဝ်ၼႆႉၶႃႈၼေႃႈ ဢမ်ႇဝႃႈတေပဵၼ်တီႈၼႂ်းမိူင်းတႆးၶႃႈၼႃႇ တီႈၼႂ်းမိူင်းတႆးဝႃႈသင်ဝႃႈၸိူဝ်းၼႆႉၵေႃႈ ထူပ်းတၢင်းယၢပ်ႇၽိုတ်ႇပၢႆႈၽေး ၸိူင်ႉၼင်ႇတီႈႁဝ်းၶႃႈထွမ်ႇၶၢဝ်ႇမႃးၼႆႉ မိူၼ်ၼင်ႇႁႅင်းၵၢၼ်ယၢၼ်မိူင်းၼေႃႈ ဢၼ်ယူႇဝႆႉတီႈတၢင်းမိူင်းထႆး ပဵၼ်ႁႅင်းၵၢၼ်ယၢၼ်မိူင်းယူႇၵေႃႈ ႁူပ်ႉထူပ်းတၢင်းယၢပ်ႇၽိုတ်ႇတင်းၼမ် မိူဝ်ႈတၢင်းပဵၼ်ၶူဝ်ႇဝိတ်ႉ 19 တႄႇၼေႃႈ တႄႇၽႄႈမႂ်ႇမႂ်ႇၼၼ်ႉတႄႉၵေႃႈ ၼၼ်ႉဢေႃႈၶႃႈ မၼ်းၵေႃႈမီးၵူၼ်းၵႂႃႇၸွႆႈၵႂႃႇထႅမ်ၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ တၢင်းပဵၼ်ၵေႃႈယင်းတိုၵ်ႉၽႄႈယူႇတိၵ်းတိၵ်းၼႆ မၼ်းၵေႃႈၸိူင်ႉဝႃႈၼၼ်ႉၶႃႈၼေႃႈ ၽႂ်ၽႂ်ၵေႃႈတေႃႇတေဢဝ်တူဝ်လွတ်ႈ တၢင်းၽႂ်တၢင်းမၼ်းၵူၺ်းဝႃႈၼႆ ႁဵတ်းၼႆၼႃႇၼေႃႈ မၼ်းၵေႃႈ လွင်ႈၸွႆႈထႅမ်ၸိူဝ်းၼႆႉၵေႃႈ ၼႄႉၼွၼ်းၼႃႇၶႃႈ မၼ်းၵေႃႈၸၢင်ႈလူတ်းယွမ်း ႁဵတ်းၼႆၼၼ်ႉၼႃႇၼေႃႈ။ လုၵ်ႉတီႈၼႆႈႁႅဝ်ၼေႃႈ ၵမ်းၼႆႉသမ်ႉၵႂႃႇတူၺ်းငဝ်းလၢႆးတီႈတၢင်းလွႆႁူၼ်းဢိတ်းၼိုင်ႈၼႆၼႃႇ။ တီႈလွႆႁူၼ်းၼႆႉ ပီႈၼွင်ႉႁဝ်းၶႃႈၵေႃႈတေၶႂ်ႈႁူႉၼေႃႈ ငဝ်းလၢႆးမၼ်းၼႆႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ယဝ်ႉဢေႈၼႆၶႃႈၼႃႇ။ ပၢင်တိုၵ်းတီႈၵေးသီး ၶၢဝ်းတၢင်း 1 လိူၼ်ယဝ်ႉ ပႆႇယဵၼ်ၼႆၶႃႈဝႃႈ။ ၵူၼ်းပၢႆႈၽေးသိုၵ်းတီႈၸႄႈဝဵင်းၵေးသီး ႁူဝ်ၵူၼ်းႁဵင်ပၢႆ ပႆႇၸၢင်ႈပွၵ်ႈႁိူၼ်းယေး ယွၼ်ႉသိုၵ်း RCSS တင်း SSPP တိုၵ်ႉသိုပ်ႇပိုတ်းယိုဝ်းၵၼ်ယူႇၼႆဢေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 6 ပီ 2021 ယၢမ်းဝၢႆးဝၼ်း မွၵ်ႈ 1 မူင်းၼႆၼေႃႈ သိုၵ်း RCSS တင်း SSPP သိုပ်ႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၶႃႈ တၢင်းပွတ်းလွႆႁူၼ်း ၸႄႈဝဵင်းၵေးသီး ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်းၶႃႈ။ ၵူၼ်းမိူင်းပၢႆႈၽေးသိုၵ်း ၼပ်ႉႁူဝ်ပၢၵ်ႇ လႆႈပၢႆႈၶဝ်ႈဝဵင်းထႅင်ႈၼႆၶႃႈ။ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း ယွၼ်းၼွမ်းၶႃႈ ဝႃႈမႂ်ႇၼေႃႈ။ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်းၵေႃႉၼိုင်ႈ တီႈၵေးသီး လၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈၶႃႈဢေႃႈ မိူဝ်ႈဝႃးၼႆႉ ၵူၼ်းပၢႆႈၽေးသိုၵ်းၼမ်မႃးထႅင်ႈၶႃႈဢေႃႈ။ ပၢႆႈမႃးထႅင်ႈမိူဝ်ႈဝႃး ၵူၺ်းၵႃႈ ႁူဝ်ၵူၼ်းမီးၵႃႈႁိုဝ်တႄႉၵေႃႈ ဢမ်ႇပႆႇလႆႈႁူႉတႅတ်ႈတေႃးလီ တိုၵ်ႉၵဵပ်းသဵၼ်ႈသၢႆမၢႆမၼ်းဝႆႉယူႇၶႃႈ။ မိူဝ်ႈၼႆႉၵေႃႈ တိုၵ်ႉလႆႈငိၼ်းသဵင်ၵွင်ႈတႅၵ်ႇထႅင်ႈယူႇၶႃႈ။ ၵူၺ်းၵႃႈဝႃႈ လႆႈငိၼ်းၾၢႆႇလဵဝ်ၵူၺ်း ဝႃႈၼႆဢေႃႈ။ ယၢမ်းလဵဝ် ၵူၼ်းပၢႆႈၽေးသိုၵ်း ဢၼ်မႃးသွၼ်ႈဝႆႉ ၸွမ်းဝတ်ႉၵျွင်းမုၼ်ၸဝ်ႈ ၼႂ်းဝဵင်းၵေးသီးၼႆႉသမ်ႉ ပဵၼ်ဝတ်ႉသုဝၼ်ႇၼသီႇရိႁူင်းၶမ်းၶႃႈၼေႃႈ 200 ပၢႆ၊ ဝတ်ႉၵျွင်းလူင်ပွင်ဢုတ်ႇ 200 ပၢႆ၊ ဝတ်ႉႁေႃၶမ်း မွၵ်ႈ 150 ၵေႃႉ၊ ဝတ်ႉၼွင်ယူမ်း ဝတ်ႉမိူင်းၼိမ် ၼႆႉၼႆသမ်ႉ တေမီးယူႇမွၵ်ႈ 130 ပၢႆၼႆၶႃႈ။ ပေႃးယဝ်ႉၵေႃႈ ဝတ်ႉၼွင်သွမ်း လႄႈ ဝတ်ႉၼွင်ဝူဝ်း ၸိူဝ်းၼႆႉ ၽူႈၸွႆႈထႅမ်ၵူၼ်းပၢႆႈၽေး သိုပ်ႇလၢတ်ႈၼႄထႅင်ႈဝႃႈ တီႈဝတ်ႉၼွင်သွမ်းၼၼ်ႉတႄႉ တေမီးမွၵ်ႈ 300 ပၢႆၼႆႁိုဝ်ဢမ်ႇႁူႉ။ ၵမ်ႈၽွင်ႈၵေႃႈ ပၢႆႈၶဝ်ႈမႃးသွၼ်ႈဝႆႉတီႈၼႂ်းဝဵင်းထႅင်ႈ။ ၵူၼ်းပၢႆႈၽေးတႄႉ တီႈၼွင်ဝူဝ်းတႄႉၵေႃႈ ႁဝ်းၶႃႈ ဢမ်ႇယိုၼ်ႈထိုင်လႆႈလႄႈ မီးၵႃႈႁိုဝ်တႄႉၵေႃႈ ဢမ်ႇလႆႈႁူႉ ဝႃႈၸိူင်ႉၼႆၶႃႈ။ ယၢမ်းလဵဝ် ၵူၼ်းပၢႆႈၽေး ဢၼ်ပၢႆႈမႃးသွၼ်ႈဝႆႉတီႈၵေးသီး ႁူဝ်ၵူၼ်းႁဵင်ပၢႆၼႆႉ ၵမ်ႈၼမ်တေပဵၼ်ၼၢင်းယိင်းလႄႈလုၵ်ႈဢွၼ်ႇ ၵွပ်ႈၼႆလႄႈ ၶိူင်ႈၸႂ်ႉသွႆၼၢင်းယိင်းၸိူဝ်းၼႆႉၵေႃႈ တိုၵ်ႉလူဝ်ႇတၢင်းၸွႆႈထႅမ်တင်းၼမ်ၼႆၶႃႈ။ ယၢမ်းလဵဝ် ဢၼ်လူဝ်ႇတၢင်းၸွႆႈထႅမ်တႄႉၵေႃႈ ၶိူင်ႈၸႂ်ႉသွႆၼၢင်းယိင်း ပေႃးယဝ်ႉၵေႃႈ ၶွင်ၵိၼ်ၶွင်ယမ်ႉၸိူဝ်းၼႆႉၼႆၶႃႈ။ ယၢမ်းလဵဝ် သိုၵ်းတင်းသွင်ၾၢႆႇၼႆႉ တိုၵ်ႉထႅမ်ႁႅင်းသိုၵ်းၼင်ႇၵၼ်။ ၵူၼ်းမိူင်းတႄႉ မႆႈၸႂ် ၵူဝ်ပဵၼ်ပၢင်တိုၵ်းၵၼ် ၶိုၼ်ႈမႃးႁၢဝ်ႈႁၢဝ်ႈႁႅင်းႁႅင်းထႅင်ႈၵူၺ်းယဝ်ႉၼႆ ၵူၼ်းပၢႆႈၽေးသိုၵ်း ဢၼ်ပၢႆႈႁွတ်ႈထိုင်ၵေးသီး ၵေႃႉၼိုင်ႈ လၢတ်ႈၼႄၽူႈတွႆႇႁွၵ်ႈၼႆၶႃႈ။ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈဢွၵ်ႇဝႆႉၶႃႈ။ ဢေႃႈၶႃႈၼေႃႈ ငဝ်းလၢႆးၶၢဝ်ႇငၢဝ်း တီႈမိူင်းၸိုင်ႈတႆးၼႆႉၵေႃႈ ပီႈၼွင်ႉၶႃႈ မၢင်ၵေႃႉထၢမ်မႃးဝႃႈ ဢလူဝ်း သႂ်ႇမွၵ်ႇႁွမ်ၶႃႈ ဢဝ်ၶၢဝ်ႇတီႈပဵၼ် ၽေႃႇသီႇတိပ်ႉ ၸိူဝ်းၼႆႉ မႃးလၢတ်ႈၽွင်ႈလေႃႇၼႆၶႃႈၼႃႇ။ ၵူၺ်းၵႃႈ ၸိူင်ႉဝႃႈၼၼ်ၶႃႈၼႃႇ ငဝ်းလၢႆးမိူဝ်ႈလဵဝ်ၼႆႉ မၼ်းပဵၼ်ႁဵတ်းၼႆ ငဝ်းလၢႆးမၼ်းပဵၼ်ၸိူင်ႉႁိုဝ်ၸိူင်ႉႁႃၵေႃႈ ၵႃႈလႆႈဢဝ်လွင်ႈဢၼ်ပဵၼ်ယူႇၼၼ်ႉ မႃးဢုပ်ႇမႃးလၢတ်ႈ မႃးပိုၼ်ၽၢဝ်ႇပၼ်ၼၼ်ႉၶႃႈၼႃႇၼေႃႈ။ ၼႃႇ ပဵၼ်ဝႆႉႁဵတ်းၼႆ ၵမ်းၼႆႉ သမ်ႉတေမႃးတူၺ်းၶူဝ်ႇဝိတ်ႉၼႆၶႃႈၼေႃႈ။ ယူႇတီႈၼႂ်းဝၢၼ်ႈၵေႃႈ သမ်ႉလႆႈပၢႆႈ လႆႈၵူဝ်သိုၵ်းၼႆႉ လႆႈၵူဝ်ၽေးသိုၵ်း ပၢႆႈၶဝ်ႈဝဵင်းၵေႃႈ သမ်ႉမီးၶူဝ်ႇဝိတ်ႉ 19 ၼႆၶႃႈၼႃႇ။ ဢမ်ႇႁူႉတေပၢႆႈၵႂႃႇတၢင်းလႂ်ယဝ်ႉၼႆၶႃႈၼေႃႈ။ ဝၼ်းလဵဝ်ၵူၺ်းၶႃႈၼႃႇ ၼႂ်းၸိုင်ႈတႆးပွတ်းႁွင်ႇၼႆႉ မီးၵူၼ်းလူႉတၢႆယွၼ်ႉၶူဝ်ႇဝိတ်ႉ 19 ၼႆႉ သီႇၵေႃႉဝႃႈ ပီႈၼွင်ႉၶႃႈ။ တၢင်းပဵၼ်ၶူဝ်ႇဝိတ်ႉ 19 လၢမ်းၽႄႈၸပ်းၵၼ်ဝႆႉ ၼႂ်းၸိုင်ႈတႆးပွတ်းႁွင်ႇ ဝၼ်းလဵဝ်ၵူၺ်း မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ထိုင်သီႇၵေႃႉၼႆဢေႃႈၼႃႇ။ ဝၼ်းမိူဝ်ႈၼႆႉၶႃႈ ဝၼ်းထီႉ 1 လိူၼ်ထူၼ်ႈ 7 ပီ 2021 ၵူၼ်းမိူင်းတႆးပွတ်းႁွင်ႇ တၢႆယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 ၼႂ်းၸႄႈဝဵင်းၵျွၵ်ႉမႄး ၼိုင်ႈၵေႃႉ၊ ၼွင်ၶဵဝ် ၼိုင်ႈၵေႃႉ၊ တၢင်ႉယၢၼ်း ၼိုင်ႈၵေႃႉလႄႈ ၼမ်ႉၶမ်း ၼိုင်ႈၵေႃႉ။ ဢူဝ်ႈ မိူဝ်ႈၼႆႉမီးပႃးၶႃႈၼႃႇ ၵူၼ်းတၢႆၼေႃႈ။ ၼႂ်းၸႄႈဝဵင်းၵျွၵ်ႉမႄးၼႆႉၶႃႈ ၼႂ်းဝၼ်းလဵဝ် ဝၼ်းထီႉ 30 မိူဝ်ႈဝႃးၼႆႉ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် 30 ၵေႃႉၶႃႈ။ တင်းမူတ်းႁူမ်ႈၵၼ်မီး 58 ၵေႃႉယဝ်ႉ။ လူႉတၢႆမိူဝ်ႈၼႆႉၵေႃႉၼိုင်ႈ ပဵၼ်ၵူၼ်းပွၵ်ႉၼိုင်ႈၼႆၶႃႈဝႃႈ။ ၼႂ်းၸႄႈဝဵင်းၼွင်ၶဵဝ်သမ်ႉ ဢူးဢွင်ႇမိၼ်ႉၼေႃႈ ဢူးဢွင်ႇမိၼ်ႉၼေႃႈ ဢႃႇယု 65 ပီ လူႉတၢႆမိူဝ်ႈၼႆႉ တီႈႁူင်းယႃၼွင်ၶဵဝ်။ တီႈၼမ်ႉၶမ်းၵေႃႈမိူၼ်ၵၼ် လူႉတၢႆတီႈႁူင်းယႃၼမ်ႉၶမ်းၵေႃႉၼိုင်ႈၼႆၶႃႈဝႃႈ။ ၼွၵ်ႈလိူဝ်ၼၼ်ႉၼႆႉ တီႈၸႄႈဝဵင်းတၢင်ႉယၢၼ်းၵေႃႈ မိူဝ်ႈၼႆႉ ယၢမ်းၵၢင်ၼႂ် ၼၢင်းယိင်းၵေႃႉၼိုင်ႈ လႆႈလူႉတၢႆၼႆၶႃႈ။ ၸိုဝ်ႈသဵင်တႄႉၵေႃႈ ပႆႇလႆႈႁူႉၼေႃႈ။ ဢေႃႈၶႃႈ တေႃႇထိုင်ဝၼ်းမိူဝ်ႈၼႆႉၶႃႈ ဝၼ်းထီႉ 1 လိူၼ်ထူၼ်ႈထီႉ 7 ပီ 2021 ၼႆႉၶႃႈၼႃႇ ၼႂ်းၸိုင်ႈတႆးပွတ်းႁွင်ႇ 16 ၸႄႈဝဵင်း မိူၼ်ၼင်ႇ လႃႈသဵဝ်ႈ၊ ၼွင်ၶဵဝ်၊ ၵျွၵ်ႉမႄး၊ သီႇပေႃႉ၊ တၢင်ႉယၢၼ်း၊ မိူင်းယႆ၊ ၵူတ်ႉၶၢႆ၊ သႅၼ်ဝီ၊ လဝ်ႉၵၢႆႇ၊ မူႇၸေႊ၊ ၼမ်ႉၶမ်း၊ ၼမ်ႉတူႈ ၸိူဝ်းၼႆႉ ႁူမ်ႈၵၼ် ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ-19 မီး 1000 ပၢႆၶႃႈ။ ၵူၼ်းလႆႈလူႉတၢႆၼႆႉ ဢမ်ႇယွမ်း 20 ၶႃႈၼႃႇ၊ ဢမ်ႇယွမ်း 20 ယဝ်ႉၼႆၶႃႈဝႃႈ။ ဢၼ်တိုၵ်ႉပႂ်ႉတူၺ်းငဝ်းလၢႆးၵေႃႈ မီးတင်းၼမ် ၼပ်ႉဢၢၼ်ႇႁူဝ်ႁဵင်မၼ်းၼႆၶႃႈ။ ၾၢႆႇၼိုင်ႈၶႃႈၼေႃႈ ပဵၼ်ၶၢဝ်းၵူၼ်းမိူင်း ပဵၼ်ဝတ်း၊ ၾၢႆႇၼိုင်ႈ ပဵၼ်ၶၢဝ်းၵူၼ်းမိူင်း ပဵၼ်ဝတ်းပဵၼ်ဢၢၼ်း ၼၢဝ်ၶႆႈလိူတ်ႈဢွၵ်ႇ ၸွမ်းၾိင်ႈၾႃႉရႃႇသီႇလႄႈ ၵူၼ်းႁဵတ်းၵၢၼ်ၾၢႆႇပၢႆးယူႇလီ တီႈတူၼ်ႈတီး ဢၼ်ႁဵတ်း CDM ဝႆႉၵေႃႉၼိုင်ႈ လၢတ်ႈဝႃႈ သင်ဝႃႈမီးငဝ်းလၢႆး ၵူၼ်ႉၶိုၼ်ႈ မူၺ်ႈၸဵပ်းၸွမ်းတူဝ်ၶိင်း ၶူဝ်ၶႆႈတႃလႅင် ၶေႃးၸဵပ်းဢၢႆ ၸိူဝ်းၼႆႉၸိုင် ယႃႇဝႆႉမဝ်မၢင်ၼႆၶႃႈ။ ထုၵ်ႇလီလုမ်းလႃးတူၺ်းထိုင် ပၢႆးယူႇလီတူဝ်ၸဝ်ႈၵဝ်ႇလီလီ ၵၵ်းတူဝ်ယူႇတီႈႁိူၼ်း ယူႇႁၢင်ႇၵႆၵၼ်တင်းၵူၼ်းႁိူၼ်းယေးၵႆၵႆ လၢင်ႉမိုဝ်း ၵိၼ်တၢင်းၵိၼ် ဢၼ်မီးဢႃႇႁႃႇရတဵမ်ထူၼ်ႈသေ ၼွၼ်းပၼ်ဢိမ်ႇဢိမ်ႇၵေႃႈ ယူတ်းယႃလႆႈၽွင်ႈယူႇၼႆၶႃႈဢေႃႈ။ ၶႃႈ ၶေႃႈမုၼ်းဢၼ်ၼႆႉ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈ ဝႃႈၼင်ႇၼႆၶႃႈ။ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼႃႇ ငဝ်းလၢႆးၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ-19 ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ဢမ်ႇဝႃႈတေပဵၼ်တီႈၼႂ်းမိူင်းတႆး မိူင်းႁူမ်ႈတုမ် ႁူမ်ႈပႃးထိုင်မိူင်းထႆးၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းၼႆႉ မၼ်းတိူဝ်းၶိုၼ်ႈၶႃႈၼေႃႈ။ တွၼ်ႈၼင်ႇႁူင်းယႃတီႈၼႂ်းမိူင်းထႆး ႁူင်းယႃ ၵူႇၼွၼ်းၼေႃႈ မၢင်ႁူင်းယႃၼႆႉ ၵူႇၼွၼ်းသမ်ႉပေႃးမီးဢမ်ႇပဵင်းပေႃးၼႆ ပိူၼ်ႈၵေႃႈၼႄႉၼမ်းၶႃႈၼေႃႈ ႁႂ်ႈလုမ်းလႃးပၢႆးယူႇလီ ၵိၼ်ပၼ်ဢႃႇႁႃႇရႁႂ်ႈတဵမ်ထူၼ်ႈၼႆၼၼ်ႉၶႃႈၼႃႇ။ ၶဝ်ၼႄႉၼမ်းႁဵတ်းၸိူင်ႉၼႆၶႃႈ။ ၵွပ်ႈၼၼ်လႄႈ ၼႂ်းတွၼ်ႈၼႆႉၶႃႈၼေႃႈ ၶၢဝ်ႇသၢႆမွၵ်ႇၶမ်းၵေႃႈ ၶႂ်ႈယွၼ်းပၼ်တၢင်းၶႆႈၸႂ် ပီႈၼွင်ႉႁဝ်းၶႃႈ ဢိတ်းၼိုင်ႈၶႃႈၼေႃႈဝႃႈ လွင်ႈတီႈဢၼ်ႁဝ်းၶႃႈ လုမ်းလႃးတူၺ်းထိုင်ပၢႆးယူႇလီႁဝ်းၶႃႈၼႆႉ မၼ်းမီးၽွၼ်းလီတႄႉတႄႉၶႃႈၼႃႇ။ မိူၼ်ၸိူင်ႉၼင်ႇ တူဝ်ၶၢဝ်ႇသၢႆမွၵ်ႇၶမ်းၼႆႉ တေယွၼ်းလၢတ်ႈၼႄဢိတ်းၼိုင်ႈ မိူဝ်ႈၽွင်း 3 ပီၵွၼ်ႇပုၼ်ႉၼၼ်ႉၼႃႇၼေႃႈ ၵွၼ်ႇ 3 ပီပူၼ်ႉမႃးၼႆႉၼႆႉ ၶၢဝ်ႇသၢႆမွၵ်ႇၶမ်းၼႆႉ ပဵၼ်ဝတ်းၵူႈပီ။ ပေႃးထိုင်မႃးၶၢဝ်းတီႈပိူၼ်ႈပဵၼ်ဝတ်းၼႆႉ ၶၢဝ်ႇၵေႃႈတေပဵၼ်ဝတ်းၵူႈပီၵူႈပီဢေႃႈၶႃႈ။ ရႃႇတၢင်းၵိၼ် ႁႂ်ႈမၼ်းတဵမ်ထူၼ်ႈၼႆၵေႃႈ မၼ်းၵေႃႈတေမီးၼေႃႈ ၵိၼ်ပၼ်ႁႂ်ႈမၼ်းပႃး ၼႂ်းၼိုင်ႈဝၼ်း ၶဝ်ႈၼိုင်ႈတႃႇၼႆႉ ႁႂ်ႈႁဝ်းၶႃႈၵိၼ်ပၼ်ၼႆၵေႃႈ မိူၼ်ၸိူင်ႉၼင်ႇဝၼ်းၼိုင်ႈၵေႃႈ ႁႂ်ႈပႃး ၶႃႇပူဝ်ႇႁၢႆႇတရဵတ်ႉ ပရူဝ်ႇတိၼ်း ဝီႇတႃႇမိၼ်း ၵိူဝ်လႄႈ ၶႆမၼ်း ၼႆၼၼ်ႉၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်း ပေႃးဝႃႈပီႈၼွင်ႉၶႃႈၵိၼ်ၶဝ်ႈၼိုင်ႈတႃႇ ၶဝ်ႈၼႆၼႆႉၵေႃႈ လမ်ႇလွင်ႈၼႃႇ။ ပေႃးဝႃႈႁဝ်းၶႃႈၵိၼ်ၶဝ်ႈၼႆၼိုင်ႈတႃႇၼႆႉ မၼ်းၸႂ်ႈ ႁဝ်းၶႃႈႁဵတ်း ႁဝ်းႁုင်ၶဝ်ႈၼေႃႈ ႁုင်ၶဝ်ႈႁေ ယဝ်ႉၵေႃႈႁဵတ်းၽၵ်းၵၢတ်ႇၵႅင်ၼႆလႄႈၼေႃႈ။ ႁဝ်းယုၵ်ႉတူဝ်ယၢင်ႇမၼ်း ၽၵ်းၵၢတ်ႇၵႅင်ၼႆႉ မၼ်းၸႂ်ႈ ၽၵ်းၵၢတ်ႇၵေႃႈၵႅင်သေ မိူဝ်ႈႁဝ်းၶႃႈတေၵႅင် ႁဝ်းၶႃႈတေသႂ်ႇၼမ်ႉမၼ်းဢိတ်းၼိုင်ႈၸႂ်ႈ သႂ်ႇၼမ်ႉမၼ်းဢိတ်းၼိုင်ႈ ယဝ်ႉၵေႃႈၶူဝ်ႈၼိူဝ်ႉမူ ႁႂ်ႈၸိူင်ႉၼႆၶႃႈၼေႃႈ။ ၶူဝ်ႈ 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 ယဝ်ႉၵေႃႈဢဝ်ၽၵ်းၵၢတ်ႇၵႅင်သႂ်ႇ ယဝ်ႉၵေႃႈၸင်ႇဢဝ်ၼမ်ႉသႂ်ႇ ႁႂ်ႈၼႆၸွင်ႇမႅၼ်ႈၶႃႈ။ ယဝ်ႉၵေႃႈ ပေႃးဝႃႈႁဝ်းၶႃႈၵိၼ်ယဝ်ႉ ႁဝ်းၵိၼ်ပၼ်မၢၵ်ႇမူင်ႈဢွၼ်ႇႁေႁူၺ်ႇၼိုင်ႈၼႆ ႁဝ်းၶႃႈၵေႃႈလႆႈႁပ်ႉဢႃႇႁႃႇရတၢင်းၵိၼ်တီႈတဵမ်ထူၼ်ႈၼေႃႈၶႃႈၼႃႇ။ ၵွပ်ႈပိူဝ်ႈသင် ၶဝ်ႈၼႆႉ မၼ်းၵေႃႈပဵၼ်ၶႃႇပူဝ်ႇႁၢႆႇတရဵတ်ႉၼေႃႈ။ ၼိူဝ်ႉမူၼႆႉ ၼိူဝ်ႉမူမိူတ်ႇမၼ်းၶႃႈၼေႃႈ ႁေဢိၼ်းၼႆႉၵေႃႈ မၼ်းၵေႃႈပဵၼ်ပရူဝ်ႇတိၼ်းၼႆႉ မၼ်းၸႂ်ႈ။ ၼမ်ႉမၼ်းတီႈႁဝ်းၶႃႈၵႂႃႇၶူဝ်ႈၼၼ်ႉ မၼ်းၵေႃႈပၼ်ၶႆမၼ်းႁဝ်းယဝ်ႉ။ ယဝ်ႉၵေႃႈ ဢၼ်ၼႆႉသီႇမဵဝ်းၼႃႇၼေႃႈ ၶဝ်ႈဝႃႈ ပရူဝ်ႇတိၼ်းဝႃႈ ဢၼ်ၽၵ်းၼႆႉၵေႃႈ ၶႃႇပူဝ်ႇႁၢႆႇတရဵတ်ႉၼေႃႈ ပေႃးဢဝ်ၵိူဝ်လႄႈၼေႃႈ ယဝ်ႉၵေႃႈၶႆမၼ်းၼႆႉၵေႃႈမီးဢႃႉ။ ၵမ်းၼႆႉ ပေႃးဝႃႈႁဝ်းၶႃႈၵိၼ်ၶဝ်ႈယဝ်ႉ ႁဝ်းၶႃႈသမ်ႉမႃးၵိၼ်ပၼ်မၢၵ်ႇမႆႉႁေ ဢၼ်ၼႆႉၵေႃႈ ႁဝ်းၵေႃႈတေလႆႈႁပ်ႉပႃးဝီႇတႃႇမိၼ်းၼႆၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈတူၺ်းလွမ်လွင်ႈၵၢၼ်ၵိၼ် လုမ်းလႃးတူၺ်းထိုင်ပၢႆးယူႇလီႁဝ်းၼႆႉ မၼ်းၵေႃႈၸွႆႈလႆႈၼမ်ၶႃႈၼႃႇ။ တၢင်းပဵၼ်ၼႆႉၼေႃႈ မၼ်းမိူၼ်ၸိူင်ႉၼင်ႇဝႃႈ ပေႃးဝႃႈၼႂ်းတူဝ်ႁဝ်းၶႃႈၵႅၼ်ႇၶႅင်ၼႆ မၼ်းၸႂ်ႈ ႁဝ်းၵေႃႈၸၢင်ႈတေႃႇသူႈၸွမ်းၸိူဝ်ႉမႅင်းလႆႈၶႃႈဢေႃႈ။ ပေႃးဝႃႈလၢတ်ႈထိုင်ပၢႆးယူႇလီၼႆၵေႃႈ မၼ်းတေၵႂႃႇၼမ်ၼႃႇၶႃႈၼႃႇ ဝႃႈတီႈၼႂ်းတူဝ်ႁဝ်းၶႃႈၼႆႉ မၼ်းမီးဢီႈသင်တီႈဢၼ်တေႃႇသူႈၸွမ်းဝႆႇရတ်ႉ တီႈဢၼ်ၶဝ်ႈမႃးၼႂ်းတူဝ်ႁဝ်းၼႆႉၼႆၼႃႇၼေႃႈ။ မၼ်းၸိူင်ႉမဵတ်ႉလိူတ်ႈ မဵတ်ႉလိူတ်ႈၶၢဝ် မဵတ်ႉလိူတ်ႈလႅင် ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ဝႆႉႁေၵွၼ်ႇၶႃႈၼေႃႈ။ ပေႃးဝႃႈႁဝ်းၶႃႈၵိၼ်ပၼ်ၼႆ မၼ်းၸႂ်ႈ ဢၼ်တီႈႁႄႉၵင်ႈတၢင်းပဵၼ်ၼႆႉ ၶဝ်ၵေႃႈတေၵႅၼ်ႇၶႅင် မၼ်းၵေႃႈမိူၼ်ၸိူင်ႉႁူဝ်ႉၼၼ်ႉၼႃႇၶႃႈ။ ပေႃးဝႃႈႁူဝ်ႉမၼ်းၵႅၼ်ႇၶႅင်ၼႆ ၵူၼ်းလၵ်ႉၵူၼ်းၸူၼ်ၵေႃႈ တေဢမ်ႇၸၢင်ႈၶဝ်ႈႁိူၼ်းႁဝ်း ပဵၼ်ႁဵတ်းၼႆ။ ၵွပ်ႈၼၼ်လႄႈ လုမ်းလႃးတူၺ်းထိုင်ပၢႆးယူႇလီၵၼ်ၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်း ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈ။